ၼႆၶႃႈၼေႃႈ မႂ်ႇသုင်ၶႃႈ။ လႆႈထႅင်ႈၶႃႈၼႃႇ တေမႃးႁဵတ်းၼႄပၼ်လၢႆးၵိၼ်ၼႃႇ။ ၵမ်းၼႆႉ ၶူတ်ႉၼႄဢႃႈ။ မႂ်ႇသုင်ၶႃႈ ပီႈၼွင်ႉၶႃႈ တူၺ်းၶႃႈ။ ပွၵ်ႈၼႆႉတႄႉ ၵႆႇပွၵ်ႈၵူၼ်ႈၶႃႈၼေႃႈ။ ဢႃးလူဝ်း ၶူတ်ႉလီလီ ၶူတ်ႉလီလီ မႂ်းဢႃႈ ဢၢႆႈၼႆႉ ယင်းဝူင်ႈလႄႈ ဢေႃႈၼႃႇ ၶူတ်ႉလီလီၶႃႈ။ ၵမ်းမီး ၶူတ်ႉၵမ်း ပီႈၼွင်ႉမိူင်းၶႆးၶဝ်ၶႂ်ႈဢႃႈ တၢၼ်ႇၼႆႉ လိူၼ်ၼႆႉ ပႃးပၼ်ၼႆႉ လိူၼ်ၼႆႉ မၼ်းပေႃးမီးသုၼ်ႇပၢတ်ႈပူၼ်ႉ ၶွင်ၶူတ်ႉႁႅင်းၼႃႇလႄႈမႃး။ ဢေႃႈ မႅင်းမၼ်းဝႃႈၼႆ လူဝ်ႇမၢၵ်ႇမၢၵ်ႇဢႃႈ မႃးသႄႈ မၼ်းလူဝ်ႇၵဝ်ၵႆႉၶုတ်းႁႃၼႃႇ ၸႂ်ႈမႂ်း ၵဝ် ၵဝ် ႁိူၺ်း ဢၼ်ၼႆႉ မႂ်းဝႃႈမၼ်းပႆႇၸႂ်ႈၵႂႃႇၼႃႇ မႂ်းၶုတ်းႁႃၶိုၼ်းၼႆႉၵဝ် ပႆႇ ဢၢႆႈၼႆႉ လိူၵ်ႈၶႃႈ လိူၵ်ႈၶႃႈ ဢၼ်ပဵၼ်ၽူႈယႂ်ႇယႂ်ႇၼႆႉ လိူၵ်ႈ လိူၵ်ႈမႆႉ လိူၵ်ႈ သွင်ပႅတ်ႈ ၵေႃႈ တီႈ တီႈၵေႃႈ သမ်ႉ တၢင်ႇ တွၼ်း သၢႆ ၼႆႉ ၼႆႉ မၼ်းၼေႃႈ ၼေႃႈ သၢႆၶႃႈၼေႃႈ။ သႅပ်ႇ သႅပ်ႇ ပီႈၼွင်ႉ။ ဢူၺ်း ၼႆႉ ၼႆႉ သၢႆၵေႃႈ ဢမ်ႇလေႃးၶႃႈ။ သၢႆၵေႃႈ ဢမ်ႇလေႃး လိၼ်ၵေႃႈ ဢမ်ႇလေႃးၶႃႈ။ ႁဵတ်းလၢႆၵမ်းၵေႃႈ ဢလူဝ်း ၵိၼ်လႆႈၶႃႈၼႃႈ ပီႈၼွင်ႉၶဝ်။ ပွၵ်ႈၼႆႉတႄႉ တေၵိၼ်ယၢပ်ႇဢိတ်းၶႃႈၼႃႈ။ ဢလူဝ်း မၼ်းမီးမႄႈလႅင် မႆႈၵေႃႈ ၼႆႉ ၼႆႉၶႃႈ ၼႆႉၶႃႈ ႁဝ်းတေမႃးၸွၵ်းႁေ မႃးၸွၵ်းႁေ မႃးတင်ႈၼမ်ႉ မႃးတင်ႈၶႃႈၼႃႈ ၸွၵ်း လူဝ်ႇ မႅင်းမၼ်းၶွင်လႃႈမႃး ၶွင်မူတ်းဢႃႈ ပဵၼ်ၼႆႉ တႅပ်းတူဝ်ႈၵႂႃႇ။ ဢေႃႈ ၸဝ်ႈၵၼ်လႆႈၼႄႇ ၶိုၵ်ႉတွၼ်း ၸဝ်ႈမႃး လီလႄႈ ၸူဝ်ႈ ဢူၼ်ႈ ဝၢၼ် ႁွမ် ၼၼ်ႉၶႃႈ ပဵၼ်ၼမ်ႉသူႈ။